မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶႃႈ မႂ်ႇသုင်ၶႃႈ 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 ပီႈၼွင်ႉတႆးၵေႃႉ ၽူႈထွမ်ႇငိၼ်း တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈၼႃႈ ယိင်းတႆးၼႃႈ မႂ်ႇသုင်ၶႃႈ။ ပၼ်ၸႂ်ၼႃႈ မႂ်ႇသုင်ၶႃႈ။ ႁူမ်ႈႁႅင်းႁၵ်ႉ မႂ်ႇသုင်ၶႃႈ။ တႆးတင်ႈယၢၼ်း မႂ်ႇသုင်ၶႃႈ။ ယိင်းယိင်း မႂ်ႇသုင်ၶႃႈ။ တႆးၼႃႈ တႆးၶၢင် မၢဝ်ႇတႆးၼႃႈ မၢဝ်ႇတႆးယၢၼ်မိူင်းၼေႃႈ မႂ်ႇသုင်ၶႃႈ။ ၼူၼ်းၶွင်ႇၼႃႈ မႂ်ႇသုင်ၶႃႈ။ လႅင်းထုင်ႉၼမ်ႉလၢင်းသႂ်ၼႃႈ မႂ်ႇသုင်ၶႃႈ။ ၵႃလိင်ႇၼႃႈ မႂ်ႇသုင်ၶႃႈ။ ႁူမ်ႈႁႅင်းႁၵ်ႉ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢုသႃႇၼႃႈ သၢႆလိူတ်ႈတႆးၼႃႈ မႂ်ႇသုင်ၶႃႈ။ မႃးၵၼ်ၼႆႉ 062664430 ဢၼ်ၼၼ်ႉပႆႇလီၶႃႈ၊ 30 ၼၼ်ႉလီၶႃႈ၊ လႅၵ်ႈမႂ်ႇၶႃႈ။ 3003 ၼၼ်ႉလီၶႃႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇမိူင်းလီ မႂ်ႇသုင်ၶႃႈ မႂ်ႇသုင်ၶႃႈ။ 04655982 9892 ဢၼ်ၼႆႉလီဢႃႈ ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ မိူင်းဝၼ်းၼႃႈ မႂ်ႇသုင်ၶႃႈ။ မိူင်းလၢဝ်ၼႃႈ မိူင်းလၢဝ် မႂ်ႇသုင်ၶႃႈ။ မႂ်ႇသုင်ၶႃႈ သၢႆလိူၼ်ၼႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၵေႃႉႁၵ်ႉ 0850841656၊ 656 ၼႆႉ လီဝႃႈလီဢႃႈ။ ၵူၺ်းၵႃႈ မၼ်းမီးသုၼ်ၼႃႈ၊ 08 ၵေႃႈဢမ်ႇလီ၊ 05 ၵေႃႈဢမ်ႇလီ။ လူဝ်ႇသိုဝ်ႉမႂ်ႇၶႃႈ ဢမ်ႇပႆႇလီၶႃႈ။ 0617179779 ဢၼ်ၼႆႉ မၼ်းမီးငိုၼ်းၶႃႈ၊ မၼ်းမီးငိုၼ်းၶႃႈ၊ မၼ်းမီးငိုၼ်း၊ မၼ်းမီးတူဝ်ငိုၼ်းၶႃႈ။ 0948175268၊ 81 ၼႆႉ မၼ်းလီၶႃႈ၊ 81 ၼႆႉ မၼ်းလီ။ 085121 ဢၼ်ၼႆႉၵေႃႈဢမ်ႇလီၶႃႈ၊ 12 ၼႆႉၵေႃႈဢမ်ႇလီ၊ 21 ၵေႃႈဢမ်ႇလီ။ ဢၼ်ၼႆႉ မႃးထႅင်ႈ ဢၼ်ၼႆႉ 717799 ၼႃႈ၊ 779 ၼႆႉ မၼ်းမီးငိုၼ်းၶႃႈ၊ မၼ်းမီးငိုၼ်းၶႃႈ။ ၵေႃႈသိုဝ်ႉဢၼ်မီးငိုၼ်းၶႃႈ။ မႂ်ႇသုင်ၶႃႈ လုင်းသရႃႇ၊ မႂ်ႇသုင်ၶႃႈ လုင်းသရႃႇ မိူင်းလီၶႃႈ၊ မႂ်ႇသုင်ၶႃႈ။ မၢဝ်ႇတႆးၼႃႈ မႂ်ႇသုင်ၶႃႈ။ 0948656257 ၼႆႉတႄႉလီယူႇၼႃႈ။ 0914812783 ၼႃႈ၊ 27 ၵေႃႈဢမ်ႇလီ၊ 81 ၵေႃႈဢမ်ႇလီၶႃႈ။ 0943579121၊ 21 ၼႆႉ ဢမ်ႇလီၶႃႈ။ 0612569707 ဢၼ်ၼႆႉ ဢမ်ႇလီၶႃႈ။ 0770 ၼႆႉ ဢမ်ႇလီ ဢဝ်ပႅတ်ႈ။ 0629488988 ဢၼ်ၼႆႉ လီၶႃႈ၊ လီၶႃႈ ၼႆႉလႄႈ ၸႂ်ႉၵႂႃႇၼႃႈ ၸႂ်ႉၵႂႃႇလႃႈ။ ပေႃးမီးမၢႆၽူင်းလီၵေႃႈ လူဝ်ႇၵႆႉၼႃႈ၊ ႁဵတ်းၵၢၼ်ႁဵတ်းငၢၼ်းၵႆႉၵႆႉ တေပဵၼ်ၵူၼ်းမီးဢႃႈ။ 0827924660 ဢၼ်ၼႆႉ ဢမ်ႇလီ၊ 60 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ 061812 ဢၼ်ၼႆႉဢမ်ႇလီၶႃႈ၊ 18 ၵေႃႈဢမ်ႇလီ၊ 21 ၵေႃႈဢမ်ႇလီၼႃႇ။ 099 ၼႃႇ။ ၸူမ်းယဝ်ႉၶႃႈ လုင်းသလႃႇၼႃႇ၊ ၸူမ်းယဝ်ႉၶႃႈၼႃႇ၊ ၸူမ်းယဝ်ႉၶႃႈ လုင်းသလႃႇၼႃႇ။ 0847594515 ဢၼ်ၼႆႉလီၶႃႈ။ 09923837 37 ၵေႃႈဢမ်ႇလီ၊ 73 ၵေႃႈဢမ်ႇလီၶႃႈ။ ဢၼ်ၼၼ်ႉပႆႇလီၶႃႈ။ 095023 957 02 လႆႈမၼ်းလီၶႃႈ။ 02 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ၊ 04 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ၊ 05 ၵေႃႈဢမ်ႇလီ၊ 08 ၵေႃႈဢမ်ႇလီ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးမီးသုၼ်သွင်တူဝ်လႄႈ ဢဝ်ပႅတ်ႈတိၵ်းတိၵ်းဢႃႈ။ ပေႃးၵႂႃႇသိုဝ်ႉမၢႆၽူင်းမႂ်ႇ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ၶွပ်ႈၶုၼ်းၶႃႈ၊ ၶွပ်ႈၶုၼ်းၵူႈၵေႃႉၶႃႈ၊ ၶွပ်ႈၶုၼ်းၵူႈၵေႃႉၵူႈၸဝ်ႈ၊ ၶွပ်ႈၶုၼ်းၼမ်ၼမ်ၶႃႈ။ 082724660 27 ၼႆႉမၼ်းလီ ၽၢၼ်ငိုၼ်းၼႆႉ 27 ၼႆႉ 60 ၵေႃႈဢမ်ႇလီၼႃႇ။ ၸွင်ႇမီးလၢပ်ႈၶႃႈ လုင်းသလႃႇၼႆႉ၊ ၸွင်ႇမီးလၢပ်ႈၶႃႈ။ ပေႃးၶႂ်ႈမီးလၢပ်ႈၼႆ မၢႆၽူင်းလူဝ်ႇမီး တူဝ်ငိုၼ်းၼိုင်ႈ 5995 6996 4664 3663 ႁႂ်ႈၼႆႉ။ 09481 ၼႃႇ 81 ၼႆႉတႄႉဢမ်ႇလီ ဢဝ်ပႅတ်ႈႁႂ်ႈလႃႈ၊ 81 ၼႆႉဢမ်ႇလီ ဢဝ်ပႅတ်ႈဢႃႈ။ 09251558 656 ဢၼ်ၼႆႉလီဝႃႈလီ လီတႄႉတႄႉၼႆႉ။ 0947121 ဢၼ်ၼႆႉဢမ်ႇလီၶႃႈ။ 2112 ၼႆႉမၼ်းလီ။ 099575828 ဢၼ်ၼႆႉလီဢႃႈ မီးငိုၼ်းဢၼ်ၼႆႉ။ မႂ်ႇသုင်ၶႃႈ ပေႃႈလုင်းသလႃႇ ယိၼ်းၸူမ်းၶႃႈၼႃႇ ယိၼ်းၸူမ်းတႄႉတႄႉၶႃႈ။ တႆးၶိူဝ်းသိူဝ်လၢႆး ၼႆႉၸိုဝ်ႈၶႅမ်ႉၸႅင်ႈၼေႃႈ။ 062753353561 ဢဝ်ပႅတ်ႈႁႂ်ႈ။ ပေႃး 27 ၼႆႉ မၼ်းမီးငိုၼ်းၼႃႇ၊ 27 ၼႆႉ မၼ်းမီးငိုၼ်း ဢဝ်ပႅတ်ႈႁႂ်ႈ။ မႂ်ႇသုင်ၶႃႈ သၼ်လွႆမိူင်းႁဝ်းၼႃႇ၊ 09251558656 ဢၼ်ၼႆႉလီၶႃႈ၊ ဢၼ်ၼႆႉလီ လီတႄႉတႄႉၶႃႈ ဢၼ်ၼႆႉတႄႉ။ မႂ်ႇသုင်ၶႃႈ ပီႈဝၼ်းၼႃႇ၊ ပီႈဝၼ်းၵေႃႈ မႃးလမ်တူၺ်းမႃးၼႆႉၼႃႇ။ မႂ်ႇသုင်ၶႃႈ ၸၢႆးၸၢႆးၼႃႇ။ คิดถึงคนต้นทาง 0913 ၼႃႇ၊ 13 ၼႆႉ ဢမ်ႇလီၶႃႈ၊ 13 ၼႆႉ ဢဝ်ပႅတ်ႈ။ 094686050 ဢၼ်ဢမ်ႇလီ၊ 60 ၵေႃႈဢမ်ႇလီ၊ 50 ၵေႃႈဢမ်ႇလီ။ သုၼ်ႁႂ်ႈမီးတူဝ်လဵဝ်ၵူၺ်း၊ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 0911408 ၼႆႉၵေႃႈဢမ်ႇလီ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးသူၸဝ်ႈသုၼ်မီးၼမ်တႄႉ ယႃႇပေၸႂ်ႉဢႃႈ၊ ဢဝ်ပႅတ်ႈႁႂ်ႈ။ ၵႂႃႇသိုဝ်ႉမႂ်ႇၶႃႈၼႃႇ၊ မိူဝ်ႈၽုၵ်ႈၼႆႉ သူၵႂႃႇသိုဝ်ႉမႂ်ႇၵူႈၵေႃႉ ႁႂ်ႈသုၼ်မီးတူဝ်လဵဝ် ၸင်ႇၵွႆႈမႃးထၢမ်ထႅင်ႈ။ ပေႃးဢမ်ႇပႆႇလီၵေႃႈ ၵႂႃႇသိုဝ်ႉထႅင်ႈၼႆႉ၊ ၵႂႃႇသိုဝ်ႉမႂ်ႇၼႃႇ မိူဝ်ႈၽုၵ်ႈၼႃႇ၊ ၵႂႃႇသိုဝ်ႉဢၼ်သုၼ်မီးတူဝ်လဵဝ်ၼၼ်ႉၼႃႇ။ ပေႃးသုၼ်မီးသွင်တူဝ်ၵေႃႈ ယႃႇပေသိုဝ်ႉ၊ သုၼ်သၢမ်တူဝ်ၵေႃႈ ယႃႇပေသိုဝ်ႉၼႃႇ။ သုၼ်ဢဝ်တူဝ်လဵဝ်ၵူၺ်း။ မိူဝ်ႈၽုၵ်ႈၼႆႉ သူၸဝ်ႈမႃးထၢမ် ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ပေႃးဝႃႈဝၼ်းလႂ်ဝၼ်းလႂ်ၵေႃႈ သူၸဝ်ႈထၢမ်မႃး သုၼ်ၼမ် သုၼ်ၼမ်ၼႆႉ မၼ်းၶိုပ်ႈၼႃႈႁႂ်ႈပွၵ်ႈဢႃႈ၊ မၼ်းၼၢၼ်းၶိုပ်ႈၼႃႈ ၼၢၼ်းၶိုၼ်ႈယႂ်ႇမႂ်ႇသုင်ဢႃႈ။ ၶႃႈႁဝ်းၶဝ်ၵေႃႈ သူးတွင်းႁႂ်ႈသူၸဝ်ႈပဵၼ်သထေးၼႃႇ။ မႃးတူၺ်းပၼ်ၼႆႉၼႃႇ တူၺ်းႁႂ်ႈပၼ် တူၺ်းပၼ်ႁႂ်ႈသူၸဝ်ႈပဵၼ်သထေး။ ၶၢဝ်းယၢမ်းၼႆႉ ၶၢဝ်းယၢမ်းၼႆႉ မီးၵႃႈၶၼ်ၼႃႇ။ လူဝ်ႇႁၵ်ႉၶၢဝ်းယၢမ်းဢႃႈၼႃႇ လူဝ်ႇႁၵ်ႉၶၢဝ်းယၢမ်း။ ပေႃးလုင်းသြႃႇမႃးလၢတ်ႈၼႆ မိူဝ်ႈၼႆႉၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ ၼႆ မိူဝ်ႈၽုၵ်ႈ သူယႃႇပေဢဝ်မႃးထၢမ်ထႅင်ႈဢႃႈ။ ပေႃးမီးသုၼ်သွင်တူဝ်ၼႆႉ မၼ်းတိုၼ်းဢမ်ႇလီဢႃႈၼႃႇ။ သုၼ်သွင်တူဝ် သုၼ်သၢမ်တူဝ်ၼႆႉ ယႃႇပေဢဝ်မႃးထၢမ်ဢႃႈ မိူဝ်ႈၽုၵ်ႈ မၼ်းတိုၼ်းဢမ်ႇလီဢႃႈၼႃႇ။ ပေႃးႁဝ်းၶႃႈလၢတ်ႈၼႆ သူၸဝ်ႈတွင်ႈႁၵ်ႉ တွင်ႈႁၵ်ႉၶၢဝ်းယၢမ်းၼႃႇ။ ၶၢဝ်းယၢမ်းတီႈၶဝ်မႃးလူႇသူၸဝ်ႈ လႄႈ ၶၢဝ်းယၢမ်းသူၸဝ်ႈသမ်ႉ လွမ်တူၺ်း ၼင်ႈတူၺ်း ပႂ်ႉထွမ်ႇတူၺ်းၼၼ်ႉ ႁဝ်းမီးၶၢဝ်းယၢမ်းတင်းသွင်ၽၢႆႇ။ ၶၢဝ်းယၢမ်းၼႆႉ ၵႃႈၶၼ်ယႂ်ႇၼႃႇ မၼ်းဢဝ်ၶိုၼ်းဢမ်ႇလႆႈဢႃႈ။ ၶၢဝ်းယၢမ်းပူၼ်ႉၵွၼ်ႇၼႆႉ ၶႃႈမႃးလၢတ်ႈသူၸဝ်ႈ ႁႂ်ႈသူၸဝ်ႈ လႅၵ်ႈလၢႆႈ ႁႂ်ႈၸႂ်ႉသုၼ်တူဝ်လဵဝ်ၵူၺ်းၼႃႇ။ ႁႂ်ႈၸႂ်ႉသုၼ်တူဝ်လဵဝ်ၵူၺ်း။ ပေႃးသုၼ်မီးသွင်တူဝ်တႄႉ ယႃႇပေထၢမ်ဢႃႈ။ သုၼ်သွင်တူဝ် သုၼ်သၢမ်တူဝ်တႄႉ ယႃႇပေထၢမ်ဢႃႈ ဢမ်ႇလီ။ ဢဝ်သုၼ်တူဝ်လဵဝ်ၵူၺ်း။ 094313371 ဢၼ်ၼႆႉတႄႉဢမ်ႇလီ။ 13 ၵေႃႈဢမ်ႇလီ၊ 31 ၵေႃႈဢမ်ႇလီ၊ 37 ၵေႃႈဢမ်ႇလီၼႃႇ။ 37 ၼႆႉ 37 ၼႆႉ ၺႃးၵႃးၽႃႇ လူတ်ႉၽႃႇၼေႃႈ။ ဢမ်ႇပႆႇလီၶႃႈ။ 085210621 ဢၼ်ၼႆႉၵေႃႈဢမ်ႇလီၶႃႈ။ 21 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ၊ 06 ၵေႃႈဢမ်ႇလီ၊ 10 ၵေႃႈဢမ်ႇလီၼႃႇ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၵႃႈသိုဝ်ႉမႂ်ႇ။ 0944908286 ၼႃႇ ဢၼ်ၼႆႉၵေႃႈမီးသုၼ်ၼမ်ၼႃႇ ၼႃႇ သုၼ်ဢဝ်တူဝ်လဵဝ်ၵူၺ်း။ 06175448461 ၼႃႇ သုၼ်မီးတူဝ်လဵဝ်ၵူၺ်း။ 099 ၼႃႇ 162121 ၼႆႉမၼ်းလီၶႃႈ ဢဝ်ပႅတ်ႈ။ 0998795483 ဢၼ်ၼႆႉလီယူႇၼႃႇ။ 0617799865 ဢၼ်ၼႆႉလီၶႃႈၼႃႇ။ ပွင်ႇၸႂ်ၼႃႇ ပွင်ႇၸႂ် ဢၼ်ၼႆႉၸိုဝ်ႈၵေႃႈလီယူႇၼႃႇ။ မၢႆၽူင်းၵေႃႈလီဝႃႈ 0617799856 ၼႆႉလီယူႇၶႃႈၼႃႇ။ 0626179195 လီယူႇၶႃႈ လီၶႃႈ လီၶႃႈ။ 0850591997 သုၼ်ၼမ်ၼႃႇ ၼႃႇ ပေႃးသုၼ်ၼမ်ၼႆႉ ပဵၼ်ယေႃးၵႃႇ ပဵၼ်ယေႃးၵႃႇ ပဵၼ်ယေႃးၵႃႇၼႂ်းတွင်ႉ မၼ်းယၢမ်ႈလႆႈ ပေႃးပဵၼ်မႃး။ 08825466470 ဢၼ်ၼႆႉၵေႃႈဢမ်ႇလီ ဢမ်ႇလီၶႃႈ သုၼ်ၼမ်ၼႃႇလႄႈ။ ပေႃးသုၼ်မီးတူဝ်လဵဝ်တႄႉလီ ပေႃးသုၼ်ၼမ်တႄႉမၼ်းလီၼႃႇ။ 0628761465 76 ၼႆႉၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ 76 ၼႃႇ။ 76 ၵေႃႈဢမ်ႇလီ 67 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈလႃႈ။ 0617548461 ၼႆႉလီၶႃႈ လီၶႃႈ။ 0613549598 လီၶႃႈ ဢၼ်ၼႆႉလီဢႃႈ။ ယႃႇၸူႇႁူဝ်ၸႂ်တၢင်းႁၵ်ႉ မႂ်ႇသုင်ၶႃႈၼႃႇ။ ႁူမ်ႈႁႅင်းႁၵ်ႉ ႁူမ်ႈႁႅင်းႁၵ်ႉၼႆႉ ဢမ်ႇလီ မိူဝ်ႈၵႆႈထၢမ်မႃးဝႃႈ 21 ၼႆႉ 21 ၼႆႉ တၢင်းႁၵ်ႉဢမ်ႇလီၼႃႇ။ ႁူမ်ႈႁႅင်းႁၵ်ႉမူၺ်ၼႃႇ ဢၼ်ၼႆႉဢမ်ႇလီ ဢဝ်ထိုမ်ႈပႅတ်ႈလႄႈ ယႃႇပေၸႂ်ႉ။ 0943579215 ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ မၼ်းမီး 21 21 ႁႂ်ႈ 12 ႁႂ်ႈၼႆႉ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈ။ ပိူၼ်ႈဢမ်ႇႁၵ်ႉသူ သူမႃးယူႇမိူင်းပိူၼ်ႈ ပိူၼ်ႈဢမ်ႇႁၵ်ႉသူ။ ၽူဝ်သူၵေႃႈဢမ်ႇႁၵ်ႉ လုၵ်ႈလၢင်းသူၵေႃႈဢမ်ႇႁၵ်ႉ ပေႃႈလဵင်ႉၵေႃႈဢမ်ႇႁၵ်ႉ မႄႈလဵင်ႉၵေႃႈဢမ်ႇႁၵ်ႉ။ 2112 ၼႆႉ ယႃႇပေဢဝ်။ 094816682 ဢၼ်ၼႆႉလီၶႃႈၼႃႇ လီၶႃႈ။ ဢၼ်ၼႆႉ 76 ၼႆႉ ဢမ်ႇလီၵူၺ်း။ 0628761465 76 ၼႆႉ မၼ်းဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈ ယႃႇပေမႃးထၢမ်ထႅင်ႈဢႃႈ။ မၼ်းဢမ်ႇလီ ယႃႇပေမႃးထၢမ်ဢႃႈ 76 ၼႆႉ။ ပေႃးသူမီး 76 67 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ ယႃႇပေမႃးထၢမ်ဢႃႈၼႃႇ။ ဢမ်ႇလီ။ ပေႃးသုၼ်မီးသွင်တူဝ်သၢမ်တူဝ်ၵေႃႈ မၼ်းလီဢႃႈ ယႃႇပေမႃးထၢမ်။ 7667 ၵေႃႈ ယႃႇပေမႃးထၢမ် မၼ်းလီၼႃႇ မၼ်းတိုၼ်းလီဢႃႈ။ 0875308828 ဢၼ်ၼႆႉၵေႃႈ မၼ်းမီးသုၼ်ၼႃႇ သၢမ်သုၼ်ၵေႃႈဢမ်ႇလီ သုၼ်ပႅတ်ႇၵေႃႈဢမ်ႇလီ။ ၵႂႃႇသိုဝ်ႉမႂ်ႇ ဢဝ်သုၼ်တူဝ်လဵဝ်ၵူၺ်းၼႃႇ 0945869534 ဢၼ်ၼႆႉလီၶႃႈ။ တႆးၼႆႉလီၶႃႈ လီၶႃႈ လီဢၼ်ၼႆႉတႄႉ။ 091621791 ၼႃႇ 21 လီၶႃႈ။ ၸႂ်ထိုင်ပေႃႈလႄႈ ၸႂ်ထိုင်ပေႃႈလႄႈႁိူၼ်း ဢၼ်ၼႆႉတႄႉဢမ်ႇလီ 21 ၼႆႉ ဢဝ်ပႅတ်ႈႁႂ်ႈၼႃႇ 21 12 ၼႆႉ ဢဝ်ပႅတ်ႈဢဝ်ၼႃႇ ပႅတ်ႈႁႂ်ႈ။ ဢၼ်ၼႆႉလီ ဢၼ်ၼႆႉလီဢႃႈ 0465351492 ဢၼ်ၼႆႉလီၶႃႈ။ 099271 ဢၼ်ၼႆႉမၼ်းလီၼႆႉ 27 ၵေႃႈဢမ်ႇလီ 21 ၵေႃႈဢမ်ႇလီ။ မႂ်ႇသုင်ၶႃႈၼႃႇ လႅင်ၼမ်ႉ လိၼ်ၼမ်ႉလူမ်းၾႆးၼေႃႈ မႂ်ႇသုင်ၶႃႈ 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 မႂ်ႇသုင်သၼ်လွႆမိူင်းတႆးႁဝ်းၼေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 085176 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ 76 ၼႆႉဢမ်ႇလီလႃးလႃးၼႃႇ ဢဝ်ပႅတ်ႈႁႂ်ႈ။ 7667 ၼႆႉ မၼ်းဢွင်ႇ ႁဵတ်းသင်ၵေႃႈ မၼ်းဢွင်ႇႁႂ်ႈမဵဝ်း ႁဵတ်းသင်ၵေႃႈဢွင်ႇဢႃႈ လေႃႇပႅတ်ႈၵႄႈ 7667 ၼႆႉ ပိူၼ်ႈဝႃႈမူၺ်ႉလူင်ဢႃႈၼႃႇ မူၺ်ႉလူင်။ 7667 ၼႆႉ ပဵၼ်မူၺ်ႉလူင် ယႃႇပေဢဝ် ယႃႇပေၸႂ်ႉၼႃႇ။ 08502 ဢၼ်ၼႆႉၵေႃႈ 81 ၼႃႇ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ 02 ၵေႃႈဢမ်ႇလီ 81 ၵေႃႈဢမ်ႇလီၼႃႇ။ 0811131 ၶႅမ်ႉၵႅၼ်ႇၼေႃႈ ၼိုင်ႈၼမ်ၼႆႉ ၶႅမ်ႉၵႅၼ်ႇ ၼၢင်းႁွမ်ဢႃႈ ၸိုဝ်ႈၵေႃႈ 09903855015 လီၶႃႈ လုၵ်ႈ သုၼ်မီးသၢမ်တူဝ်ၵမ်းလဵဝ် သုၼ်ပိူၼ်ႈဢဝ်တူဝ်လဵဝ်ၵူၺ်း။ မႂ်ႇသုင်ၶႃႈ ယၢၼ်ယၢပ်ႇ ယွၼ်ႉယိင်းယုမ်ႉ သိုဝ်ႉၶႅမ်ႉၵႄႈၵေႃႈၼႆႉ ၼၢင်းယိင်းယုမ်ႉၸူးၼႆႉ ယၢၼ်ယၢပ်ႇ ၼၢင်းယိင်းၼႆႉ ၼၢင်းယိင်းမေႃလၢတ်ႈ ထုၵ်ႇထၢတ်ႈၸႂ်လီၼႆႉၼႃႇ။ လိၼ်ၼမ်ႉလူမ်းၾႆး မႂ်ႇသုင်ၶႃႈ။ ထိူၼ်ႇၶဵဝ်မိူင်းသူႈ မႂ်ႇသုင်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မီးၵႂၢမ်းၵပ်းထုၵ်ႇ ဢၼ် ၽူႈၸၢႆးႁၼ်ၽူႈယိင်း မိူၼ်လိင်းႁၼ်တူၼ်ႈမႆႉၼႆႉ။ ၽူႈၸၢႆးႁၼ်ၽူႈယိင်း မိူၼ်လိင်းႁၼ်တူၼ်ႈမႆႉၼႃႇ ဝႃႈၸိူင်ႉၼၼ်ၼႃႇ။ ၵႂၢမ်းၵပ်းထုၵ်ႇၵူႈပွၵ်ႈ ၽူႈယိင်းႁၼ်ၽူႈၸၢႆး မိူၼ်ၵႂၢႆးႁၼ်ယိူဝ်ႈၼုမ်ႇ ၼႆဝႃႈ။ ၽူႈယိင်းႁၼ်ၽူႈၸၢႆး မိူၼ်ၵႂၢႆးႁၼ်ယိူဝ်ႈၼုမ်ႇၼႃႇ။ ၵႂၢႆးပိူၼ်ႈမတ်ႉဝႆႉ မၼ်းၶႂ်ႈၵႂႃႇၵိၼ်ယိူဝ်ႈ မၼ်းၵႂႃႇဢမ်ႇလႆႈ ပိူၼ်ႈမတ်ႉဝႆႉ။ ပေႃးဝႃႈ ၽူႈယိင်းၼႆႉ ယူႇၸွမ်းသရေႇ ၵိၼ်ၸွမ်းသရေႇ သရေႇယႂ်ႇ မၼ်းဢမ်ႇႁတ်းၵႂႃႇၸူးၵူၼ်းၸၢႆးၼႃႇ။ မၼ်းၶႂ်ႈၵႂႃႇၸူးၵေႃႈ ဢမ်ႇႁတ်းၵႂႃႇၸူး။ ပိူၼ်ႈဝႃႈ မႄႈယိင်းႁၼ်ၵူၼ်းၸၢႆး မိူၼ်ၵႂၢႆးႁၼ်ယိူဝ်ႈၼုမ်ႇၼႃႇ ဝႃႈၸိူင်ႉၼၼ်။ ၵူၼ်းၸၢႆးႁၼ်မႄႈယိင်း မိူၼ်လိင်းႁၼ်တူၼ်ႈမႆႉၼႃႇ။ လိင်းၼႆႉ ပေႃးႁၼ်တူၼ်ႈမႆႉၼႆ ဝႅၼ်ၵွပ်ႈ ယွပ်းမၼ်းၵႂႃႇၵူႈၵိင်ႇ ၵွပ်ႈၵူႈတူၼ်ႈၼႃႇ။ ၵူၼ်းၸၢႆးၼႆႉ ႁၼ်မႄႈယိင်းၵေႃႈ ဝႃႈၼၼ်ၼႃႇ ၶႂ်ႈၵွပ်ႈမၼ်းၵႂႃႇတႄႉတႄႉ။ ၵူၼ်းၸၢႆးႁၼ်ၽူႈယိင်း မိူၼ်လိင်းႁၼ်တူၼ်ႈမႆႉၼႃႇ။ ၵူၼ်းၸၢႆးႁၼ်ၽူႈယိင်း မိူၼ်လိင်းႁၼ်တူၼ်ႈမႆႉ။ ၽူႈယိင်းႁၼ်ၽူႈၸၢႆး မိူၼ်ၵႂၢႆးႁၼ်ယိူဝ်ႈၼုမ်ႇ။ ၶႂ်ႈၵိၼ်ယိူဝ်ႈ။ ၵႂၢမ်းၵပ်းထုၵ်ႇၵူၼ်းၵူႈပွၵ်ႈ။ ထုၵ်ႇၸႂ်ၵေႃႈ ၵူတ်းၶိုၼ်ႈမႃးလႄႈ၊ ၵူတ်းတႃမိုဝ်းၼမ်ၼမ်လႄႈ၊ ထုၵ်ႇၸႂ်ၵေႃႈ တိင်ႉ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  ၶိုၼ်ႈမႃးလႄႈ။ ၵႂၢမ်းၵပ်းထုၵ်ႇၼႆႉ ၶႅမ်ႉၼႃႇၵေႃႈ ၵူတ်းၶိုၼ်ႈမႃးလႄႈ။ ၼႃႇ ၼၼ်ႉၼႃႇ ၵူတ်းၸိူင်ႉၼၼ်ၼႃႇ။ 095-120-7870 မၼ်းလီၶႃႈ မၼ်းလီၶႃႈ မၼ်းလီၶႃႈ။ 1221 ၼႆႉ တၢင်းႁၵ်ႉလီၼႃႇ၊ 20 ၼႆႉ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈ၊ 70 ၵေႃႈပဵၼ်ၼႃႇ ယေႃးၵႃႇၼမ်။ 0911658961 ဢၼ်ၼႆႉလီ ဢၼ်ၼႆႉလီတႄႉတႄႉ ဢၼ်ၼႆႉတႄႉ။ 0993874355 ဢၼ်ၼႆႉလီ ဢၼ်ၼႆႉလီတႄႉတႄႉၼႆႉ။ ၵမ်းၼႆႉမၼ်းလီၼေႃႈ။ မိူဝ်ႈၵႆႈလုင်းသြႃႇဝႃႈ ပေႃးသုၼ်ၼမ်ၼႆႉ ဢမ်ႇလီၼႆ ႁႃလၢႆမူတ်းယဝ်ႉ ၵမ်းၼႆႉ။ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ ဝႃႈသုၼ်ၼမ်မၼ်းဢမ်ႇလီၼႆၼေႃႈ။ ၵမ်းၼႆႉမၼ်းလီလႄႈလႄႈ။ 0618955657 ဢူဝ်ႇၶေႇ ၸႂ်ႉၵႂႃႇလႄႈ ၸႂ်ႉၵႂႃႇလႄႈၼႃႇ။ 0948496381 ဢၼ်ၼႆႉလီၶႃႈ လိၼ်ၼမ်ႉလူမ်းၾႆး လီၶႃႈ။ ႁူမ်ႈႁႅင်းႁၵ်ႉမူၺ် 0909868585 သုၼ်ၼမ်ၼႃႇ လုၵ်ႈဢိူၺ်းလုၵ်ႈ ပေႃးသုၼ်လီ ပေႃးႁႂ်ႈလီၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 061739419519၊ 73 ၼႆႉမၼ်းလီ ဢဝ်ပႅတ်ႈႁႂ်ႈ 73 ၼႆႉ ႁဝ်းၵူဝ်ၵႃးၽႃႇ လူတ်ႉၽႃႇၼႃႇ။ ၾႆးမႆႈ ၼမ်ႉမႆႈ ၽေးၼမ်ၼႃႇ 73 ၼႆႉ ယႃႇပေၸႂ်ႉ။ 09217835 ၶိုၼ်ႈဝႆးၼႃႇ ႁၢမ်ႈမၼ်းလႅၼ်ႈတၼ်းဢႃႈ ႁေႃးဢမ်ႇတၼ်းဢႃႈ ၼႃႇ ပေႃးႁေႃးဢမ်ႇတၼ်းၵေႃႈ တွင်ႈၵႆႉတွပ်ႇတင်းတူဝ်လိၵ်ႈဢႃႈ။ 0994688392 ဢၼ်ၼႆႉလီ ဢၼ်ၼႆႉ ဢၼ်ၼႆႉလီ ဢၼ်ၼႆႉ။ 0617799865 ဢၼ်ၼႆႉၵေႃႈလီၶႃႈ။ 0935369969 ဢူဝ်ႈ ၼႆႉလီတႄႉတႄႉၼႆႉ။ ဢူဝ်ႈ ၶႅမ်ႉၸႃႉၵေႃႈၼႆႉ။ 0619059916 သုၼ်ၼမ်ၼႃႇၶႃႈ သုၼ်ပိူၼ်ႈဢဝ်တူဝ်လဵဝ်ၵူၺ်း။ မႂ်ႇသုင်ၶႃႈ ၸၢႆးပၢင်ၽႃႉ မႂ်ႇသုင်ၶႃႈ မႂ်ႇသုင်ၶႃႈ။ 094 ဢၼ်တၼ်းဢႃႈ ၶိုၼ်ႈၵႂႃႇ 0834956683 ဢၼ်ၼႆႉလီ ဢၼ်ၼႆႉ ႁၵ်ႉဢမ်ႇမီးဝၼ်း ႁၵ်ႉဢမ်ႇမီးဝၼ်းလႅၵ်ႈလၢႆႈဢႃႈ ၼႆတႄႉ။ မၢဝ်ႇလူင်ၼမ်ႉ မၢဝ်ႇလူင်ၼမ်ႉ 13133170 303 ဢဝ်လူၺ်ႈ မၼ်းပႆႇလီၶႃႈ ႁႃမႂ်ႇ ႁႃမႂ်ႇၶႃႈ။ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ 1331 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ၊ 18 ၵေႃႈဢမ်ႇလီၼႃႇ။ ယႃႇပေသိုဝ်ႉ 1221 ၵေႃႈယႃႇသိုဝ်ႉ၊ 1331 ၵေႃႈယႃႇပေသိုဝ်ႉၼႃႇ၊ 18 ၵေႃႈယႃႇပေသိုဝ်ႉ။ သုၼ်ၵေႃႈတူဝ်လဵဝ်ၵူၺ်း။ 0873005269 ဢၼ်ၼႆႉၵေႃႈ သုၼ်ၼမ်ၼႃႇၼေႃႈ။ သုၼ်ဢဝ်တူဝ်လဵဝ်ၵူၺ်း ပေႃႈမႄႈပီႈၼွင်ႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ တေလႆႈပဵၼ်သထေး တေလႆႈပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းမီးငိုၼ်းၼမ်ၼမ်ၼေႃႈ။ 0628600344 ဢၼ်ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 0994721376 ဢၼ်ၼႆႉၵေႃႈ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ လီ တိုၼ်းလီသေဢိတ်းဢႃႈ ငိုၼ်းၵေႃႈမီးၼႃႇ မီးၽေးထႅင်ႈ။ မၢဝ်ႇတႆး ႁၵ်ႉသၢဝ်ၵေႃႉလဵဝ်ၼႃႇ။ မႂ်ႇသုင်ၶႃႈ မၢဝ်ႇတႆး ႁၵ်ႉသၢဝ်ၸႂ်လဵဝ်။ 06135459 ၼၼ်ႉတႄႉလီ လီ။ 06489849494 ၶႅမ်ႉ မၼ်းၶိုၼ်ႈဝႆႉတႄႉ ဢၢၼ်ႇတၼ်းၼေႃႈ၊ ၽွင်းလႅၼ်ႈဝႆႉတႄႉ ဢၢၼ်ႇတၼ်းၶႃႈ။ 08503 02737 ဢၼ်ၼၼ်ႉလူး ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၸိူင်ႉၼႆၼႆႉ မၼ်းလီ။ 0987547883။ ၸႂ်ႈလႄႈ ပေႃးမီးငိုၼ်းၼႆၵေႃႈ သိုဝ်ႉၶႅမ်ႉၶႅမ်ႉၼႃႇ။ မၼ်းၵေႃႈမီးၽဵင်းၵေႃႈၼႃႇ။ မွင်းဝၼ်းၸမ်ၸႂ်ဝႃႈ မႂ်ႇသုင်ၶႃႈ။ ၵိုမ်း ၵိုမ်း ၵိုမ်း။ မႂ်ႇသုင်ၶႃႈ မႂ်ႇသုင်ၶႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0823817872 ဢၼ်ၼႆႉတႄႉ ဢမ်ႇလီၶႃႈ။ 81 ၵေႃႈဢမ်ႇလီ၊ 72 ၵေႃႈဢမ်ႇလီၼႃႇ။ ဢဝ်ပႅတ်ႈႁႂ်ႈပႅတ်ႈၸႂ်။ 099626296879။ ဢလူဝ်း လႆႈၶႅမ်ႉၵႅၼ်ႇၼႆႉ ၵေႃႉၼႆႉ ၸူၵ်ႈလီ လၢပ်ႈလီၵႅၼ်ႇၼႆႉ ၸူႇလီ ၵၢမ်ႇလီၵႅၼ်ႇၼႆႉ သိုဝ်ႉလႆႈၸိူင်ႉၼႆ ၵၢမ်ႇလီဝႃႈ မီးငိုၼ်းတေႃႇၸူဝ်ႈတေႃႇပၢၼ်ၼၼ်ႉၼႃႇ။ 092656679395။ ဢဝ်ပႅတ်ႈႁႂ်ႈၼႆႉ ယႃႇပေၸႂ်ႉၼႃႇ၊ 67 ၼႆႉ ယႃႇပေၸႂ်ႉ။ မႂ်ႇသုင်ၶႃႈ။ 092689294။ လီၶႃႈၼႆႉ လီၶႃႈ။ လိၼ်ၼမ်ႉလူမ်းၾႆး ယိၼ်းၸူမ်းၶႃႈ။ ပိူဝ်ႇၼႆႉ ၸွင်ႇလီၶႃႈ။ 0948496891 လီၶႃႈ လီၶႃႈ လီဢႃႈ။ 0652588283 ၼႃႇ ၸႂ်ႉလႆႈယူႇၼႃႇ။ 098776 ဢမ်ႇလႆႈ ဢၼ်ၼႆႉဢမ်ႇလႆႈ ဢမ်ႇလီ။ 7667 ၼႆႉ ဢမ်ႇလီၶႃႈ ယႃႇပေၸႂ်ႉ။ 776876 ၼႃႇ။ ဢၼ်တူဝ်တီႈဢမ်ႇလီၼႆႉ 76 ၼၼ်ႉၼႃႇ။ 76 ၵေႃႈဢမ်ႇလီ 67 ၵေႃႈဢမ်ႇလီ။ 0850312373 ဢႃႈ။ မၼ်းဢမ်ႇလီၶႃႈ မၼ်းဢမ်ႇလီၶႃႈ ဢမ်ႇလီသေဢိတ်းသေဢွတ်းၶႃႈ ဢိတ်းၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႄႈ ဢဝ်ပႅတ်ႈႁႂ်ႈလႄႈ ယႃႇပေၸႂ်ႉၼႃႇ မၼ်းဢမ်ႇလီ မၼ်းဢမ်ႇလီၶႃႈ ယႃႇပေၸႂ်ႉ။ 0931891964။ ဢၼ်ၼႆႉ 31 ၵေႃႈဢမ်ႇလီ 18 ၵေႃႈဢမ်ႇလီၼႃႇ။ 31 ၵေႃႈဢမ်ႇလီ 18 ၵေႃႈဢမ်ႇလီ။ ဢဝ်ပႅတ်ႈ ပႅတ်ႈယဝ်ႉၵေႃႈ ၵႂႃႇႁႃမႂ်ႇၼႃႇ ႁႃမႂ်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ တႆးဢူဝ်ႇၶေႇၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0992940558 ဢၼ်ၼႆႉၵေႃႈ သုၼ်ၼမ်ၼႃႇ ဢမ်ႇလီ ဢမ်ႇလီၶႃႈ။ ไม่อยากท้อแต่ต้องถอย ၸႂ်ႈ ၸႂ်ႈ 0992940558 ပႆႇလီၶႃႈ ပႆႇလီၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ ပႆႇလီၶႃႈ။ မႂ်ႇသုင်ၶႃႈ 0992547889 ဢေႃႈ လီ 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 ၸႂ်ႈလႄႈ ၸႂ်ႈလႄႈ ၸႂ်ႈၵႂႃႇလႃႈၼႃႇ။ မၼ်းၵေႃႈၸႂ်ႉလႆႈယူႇ ပေႃးမီးငိုၼ်းၼမ်ၵေႃႈ ၵႂႃႇသိုဝ်ႉပိူဝ်ႇမွင်းၵူၼ်းဢဝ်ၼႃႇ။ တေႃႈလဵဝ်ၼႆႉ ၸႂ်ႉၼႆႉၵွၼ်ႇၼႃႇ ၸႂ်ႉလႆႈယူႇ။ 0993855928 ဢၼ်ၼႆႉလီယဝ်ႉၶႃႈ ဢၼ်ၼႆႉတႄႉ လီတႄႉ ဢၼ်ၼႆႉတႄႉ။ 0947516776 ဢၼ်ၼႆႉတႄႉ ဢမ်ႇလီ 676 ၼႆႉ ဢမ်ႇလီလႃးလႃး ဢဝ်ပႅတ်ႈႁႂ်ႈ။ ယိၼ်းၸူမ်းဢေႃႈၶႃႈ ယိၼ်းၸူမ်းဢေႃႈၶႃႈၼႆႉ ၶွပ်ႈၶုၼ်းၶႃႈ။ 0881466682 82 ၼႆႉ မီးငိုၼ်းၼမ်ၼႃႇ။ 0994199745 ၼႆႉၵေႃႈလီယူႇၼႃႇ။ 062921 ၼႆႉတႄႉဢမ်ႇလီ 21 ၵေႃႈဢမ်ႇလီ 12 ၵေႃႈဢမ်ႇလီၼႃႇ။ 21 ၵေႃႈဢမ်ႇလီ 12 ၵေႃႈဢမ်ႇလီ။ မိူဝ်ႈၼႆႉတႄႉ မိူဝ်ႈၼႆႉ မွၵ်ႇမူၵီႈမိူင်းလွႆၵေႃႈ မႃးတူၺ်းယူႇလႄႈ။ ၼႃႈ။ ၶွပ်ႈၶုၼ်းၼႃႈ တီႈမႃးၵူတ်းထုၵ်ႇၸႂ်ပၼ်ၼႃႈ။ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၸႂ် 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 ၶွပ်ႈၸႂ်။ သၢႆဝၼ်း မႂ်ႇသုင်ၶႃႈ။ 0626486998 ၼႃႈ။ ၸႂ်ႉလႆႈၶႃႈၼႃႈ ၸႂ်ႉလႆႈ ၸႂ်ႉလႆႈၵႂႃႇ ၵျေႃႇၵျေႃႇၼႃႈ။ ႁဵတ်းၵၢၼ်ၼႃႈ ႁဵတ်းၵၢၼ်ၵႆႉၵႆႉဢႃႈ။ ပေႃးမီးမၢႆၽူင်းလီၵေႃႈ ႁဵတ်းၵၢၼ်ၵႆႉၵႆႉၼႃႈ။ 0816438193 ဢၼ်ၼႆႉတႄႉမၼ်းလီ 81 တႄႉမၼ်းလီ ဢဝ် 8 ႁႄႉ။ 0629417145 ၼႆႉလႆႈ ၸႂ်ႉလႆႈယူႇၼႃႈ။ 091626282494 ဢၼ်ၼႆႉလီဢိူဝ်ႈ လီတႄႉတႄႉ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ တီႈလၢတ်ႈပၼ်ႁဝ်းၶႃႈ ယိၼ်းၸူမ်းၶႃႈ ၼႆဝႃႈ ၶွပ်ႈၶုၼ်းၶႃႈ။ 0640798983 ၼႃႈ မၼ်းမီးသုၼ်ၼမ်ၼႃႇ ဢမ်ႇလီ သုၼ်ဢဝ်တူဝ်လဵဝ်ၵူၺ်းဢိူဝ်ႈ သုၼ်ႁႂ်ႈမီးတူဝ်လဵဝ်ၵူၺ်း ၼႃႈ ၵႂႃႇသိုဝ်ႉထႅင်ႈဢႃႈ သုၼ်ဢဝ်တူဝ်လဵဝ်ၵူၺ်း ၶိုၼ်းမႃးထၢမ်ထႅင်ႈ။ ႁူမ်ႈႁႅင်းႁၵ်ႉမူၺ် ဢၼ်ၼႆႉမၼ်းလီၼႃႇ ဢဝ် 8 ႁႂ်ႈၼႃႇ သုၼ်ၼမ်ၼႃႇ။ 0878988834 ၼႃႇ ဢိူဝ်ႈ 789 789 ၼႆႉပဵၼ်သထေးလူင်ၼႆဝႃႇ မၼ်းႁွင်ႉဝႃႈ မင်းၵွၼ်း ၵႂၢမ်းတႆးၵေႃႈဝႃႈ ၼၵႃးၼၼ်ႉၼႃႇၼေႃႈ ၼၵႃးၼႃႇ 789 ၼႆႉ ၼၵႃး။ ပေႃးၽႂ်ၶႂ်ႈပဵၼ်သထေးၵေႃႈ သိုဝ်ႉလႄႈ 789 ၼႃႇ သိုဝ်ႉ ပေႃးသူၸႂ်ႉထႅင်ႈ 3 ပီ သူပဵၼ်သထေးလူင်ဢၼ်ၼၼ်ႉ 87899 ၼႃႇ သိုဝ်ႉၼႃႇ။ ပေႃးသူၵႂႃႇသိုဝ်ႉတၢင်ႇတီႈဢမ်ႇလႆႈၵေႃႈ မႃးသိုဝ်ႉတီႈပေႃႈသြႃႇၼႆႉ ၼမ်ၼႃႇ 87899 ၼႆႉ ပေႃႈသြႃႇၼမ်ၼႃႇ ၶၢႆပၼ်သူၸဝ်ႈ ပေႃးပေႃး ၶၢႆထုၵ်ႇထုၵ်ႇၼႃႇ။ 8289965 ၼႆႉၵေႃႈ မီးၼမ်ၼႃႇ ၼႃႇ။ 82899 ၵေႃႈ မီးၼမ်ၼႃႇ၊ 789 ၵေႃႈ မီးၼမ်ၼႃႇ။ မႃးသိုဝ်ႉလႄႈ မႃးသိုဝ်ႉလႄႈ ပေႃႈသြႃႇၶၢႆပၼ်သူ ဢမ်ႇၵႃႉ ဢမ်ႇၵႃႉ။ ပေႃးသူၸဝ်ႈၶႂ်ႈပဵၼ်သထေးၼႃႇ သိုဝ်ႉမၢႆၽူင်းဢၼ်တူဝ်ယႂ်ႇယႂ်ႇၼႃႇ။ ပေႃးပိူၼ်ႈပၼ်သူၶီႇၵႂၢႆး လႄႈပၼ်သူၶီႇမႃႉၼႃႇ သူၸဝ်ႈတေလိူၵ်ႈၶီႇဢၼ်လႂ်။ ပေႃးၶီႇၵႂၢႆးၵေႃႈ ၵႂႃႇလွႆးလွႆးၼၼ်ႉ ၼၢၼ်းႁွတ်ႈ။ ပေႃးၶီႇမႃႉၼႆ ၽတ်ႉလႅၼ်ႈၼႃႇ ၵမ်းဝႆႉၽႅဝ်ၼေႃႈ။ မိူၼ်ၼၼ် မၢႆၽူင်းသူၸဝ်ႈၼႆႉ ပေႃးတူဝ်လဵၵ်ႉၵေႃႈ ထိူင်းမိူၼ်ၵႂၢႆးၼၼ်ႉၼႃႇ၊ ပေႃးတူဝ်ယႂ်ႇၵေႃႈ ဝႆးမိူၼ်မႃႉၼၼ်ႉၼႃႇ ၼေႃႈ။ ၼႆႉပိူၼ်ႈလၢတ်ႈတႅၵ်ႇ မၢႆၽူင်းၼႆႉ ပေႃးမီး 8789 ၼႃႇ၊ 8789 ပေႃးမီး 789 ၼႆႉ မိူၼ်ႁဝ်းလႆႈႁေႃႈၵႃးဝႃႈ၊ မိူၼ်လႆႈႁေႃႈၵႃး ၵႃးၼႆႉဝႆးဢႃႈ၊ တၢင်ႇၶူဝ်းၵေႃႈလႆႈ ႁႃငိုၼ်းၵေႃႈလႆႈၼႃႇ။ ပေႃးပီႈၼွင်ႉတႆးႁဝ်း တိုၵ်ႉႁဵတ်းၵၢၼ်ၵေႃႇသၢင်ႈ တိုၵ်ႉႁဵတ်းၵၢၼ်ၵေႃႇသၢင်ႈ ႁဵတ်းလၵ်းသမၢဝ်း တူၵ်းတူၵ်းတၵ်းတၵ်း တူၵ်းတူၵ်းတၵ်းတၵ်း ၵႃႈၼႆႉ ပိူၼ်ႈသမ်ႉဢဝ်ၵႃးလူင်းမႃး မႃးၸွတ်ႇ မႃးၵိုတ်းပၼ်ႁႂ်ႈၼေႃႈ။ ႁိူဝ်ႈ ႁဝ်းမႃးပၼ်သူ မႃးဢဝ်လႄႈ ၼိုင်ႈၵေႃႉၼိုင်ႈၵၼ်း မႃးဢဝ်လႄႈ ပၼ်သူလၢႆလၢႆ ၼႃႇ။ ပေႃးပိူၼ်ႈဝႃႈၼၼ်ၼႃႇ ဢဝ်ၵူႈၵေႃႉ ၼႃႇ ဢဝ်ၵူႈၵေႃႉ မၼ်းမိူၼ်ၼၼ်ၼေႃႈ ပုင်ႇၸၢမ်မိူၼ်ၼၼ်ၼႃႇ။ မၢႆၽူင်းလီ မၢႆၽူင်း 789 ၼႆႉ လူဝ်ႇမီးၵူႈၵေႃႉ။ 789 ၼႆႉ ပွင်ႇဝႃႈပဵၼ်သထေးၼႃႇ ၼႃႇ ပဵၼ်သထေး။ တူၺ်းလူး မၢႆၽူင်းပီႈၼွင်ႉတႆးႁဝ်းၼႆႉ လုင်းသြႃႇမႃးတူၺ်းပၼ်သူ တင်းၶိုၼ်းတင်းၶိုၼ်းၼႆႉ ၸွင်ႇသူႁၼ်ႁိုဝ် 789 ဢမ်ႇမီးလူး။ ၵူၼ်းထႆးၶဝ်ၼႆႉ ပိူၼ်ႈပဵၼ်သထေးၼၼ်ႉ ပိူၼ်ႈၸႂ်ႉ 7899 7899 87899 87899 ပိူၼ်ႈၸႂ်ႉတူဝ်ယႂ်ႇလၢႆလၢႆဢႃႈ၊ ပိူၼ်ႈၸႂ်ႉတူဝ် 6 တူဝ် 7 တူဝ် 8 တူဝ် 9 လၢႆလၢႆဢႃႈ။ 1 2 3 4 ပိူၼ်ႈၸႂ်ႉ။ ပေႃးၸႂ်ႉ 1 2 3 4 ၼႆႉ မၼ်းထိူင်း မၼ်းပဵၼ်တူဝ်လဵၵ်ႉတူဝ်လွၵ်ႉၼႆႉ။ ပေႃးၸႂ်ႉ 789 789 789 ၼႆႉပဵၼ်တူဝ်ယႂ်ႇ။ လူတ်ႉၶိူင်ႈတင်းၵႃးၼႆႉ မၼ်းႁႅင်းမၼ်းတၢၼ်ႇၵၼ်။ ပေႃးလူတ်ႉၶိူင်ႈၼႆႉ တေႃႈတႄႉၶီႇလႆႈၵူၺ်း ၶီႇလႆႈၵေႃႉလဵဝ်ၵူၺ်း။ ပေႃးမီးၵႃးၼႆႉ ၶီႇလႆႈပဵၼ် 10 ၵေႃႉ။ မၢႆၽူင်းၵေႃႈ သိုဝ်ႉတူဝ်ယႂ်ႇယႂ်ႇ။ ပေႃးသူၵႂႃႇသိုဝ်ႉၼႆႉ သိုဝ်ႉတူဝ် 789 987 789 987 998 899 ၼႃႇ 987 789 သိုဝ်ႉၸိူင်ႉၼႆၵႃႈ သူတေလႆႈပဵၼ်သထေး။ ႁႄႉသင်ပီႈၼွင်ႉတႆးႁဝ်း ဢမ်ႇသိုဝ်ႉတူဝ်ယႂ်ႇၼႃႇ သူၵႂႃႇသိုဝ်ႉတူဝ်လဵၵ်ႉတူဝ်လွၵ်ႉၼၼ်ႉလႆႈလႃႈ။ သူမႃးထၢမ်လုင်းသြႃႇၼႆႉ လွမ်တူၺ်းလူး ၽႂ်ၵေႃႈမီး 2 3 4 2 3 4 ၼႆႉ ႁဵတ်းသင်သူၸဝ်ႈဢမ်ႇႁတ်းသိုဝ်ႉတူဝ် 8 တူဝ် 9 လႃႇ။ သဵင်ႈငိုၼ်းမိူၼ်ၵၼ်ၼႆႉ လိူၵ်ႈဢဝ်တူဝ် 8 တူဝ် 9 ၵႂႃႇ။ ပေႃးမီး 8 သွင်တူဝ်ၼႆႉ ပဵၼ်သထေး လႆႈသိုဝ်ႉသူၼ် လႆႈသိုဝ်ႉတီႈ။ လုင်းသြႃႇႁၼ်ပိူၼ်ႈ ဢၼ်ပိူၼ်ႈၸႂ်ႉမႃး 6 ပီ 5 ပီၼၼ်ႉ ၸႃႉဢၼ်မီး 8 သွင်တူဝ်ၼၼ်ႉၼႃႇ လႆႈသိုဝ်ႉတီႈလိၼ်ဢွၼ်တၢင်းဢႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈမီး 089 ၼႃႇ၊ 089 ၼႆႉ မီးပႅတ်ႇတူဝ်ဢႃႈ၊ ႁမ်ႉၵႂႃႇထႅင်ႈၵေႃႈ မီးပႅတ်ႇထႅင်ႈတူဝ်ၼႆႉ ၼၼ်ႉၼႃႇ ပဵၼ်သထေး။ သူၸဝ်ႈမႃးထၢမ်လုင်းသြႃႇ တင်းၶိုၼ်းတင်းၶိုၼ်းၼႆႉ သူၸဝ်ႈၵေႃႈ သိုဝ်ႉမႃး 062 64 355 339 ၼႃႇ၊ ႁႅင်းသူၸဝ်ႈ ဢမ်ႇသိုဝ်ႉတူဝ်ပႅတ်ႇမႃးလႃႇ။ ၵုသူဝ်ႇၵၢမ်ႇ ဢမ်ႇထိုင်ႁႃႉ၊ လိုဝ်ဝႃႈ သူၸဝ်ႈၵူဝ်မၼ်းႁႃႉ၊ လိုဝ်ဝႃႈ သူၸဝ်ႈဢမ်ႇႁူႉ။ မိူဝ်ႈၼႆႉ လုင်းသြႃႇမႃးလၢတ်ႈသူၸဝ်ႈ ႁႂ်ႈသူမီးသတိ ႁႂ်ႈသူမီးတၢင်းႁူႉ ႁႂ်ႈသူလၵ်းလႅမ် ႁႂ်ႈသူပဵၼ်သထေး ႁႂ်ႈသူမီးငိုၼ်း ႁႂ်ႈသူပဵၼ်ပေႃႈလဵင်ႉပိူၼ်ႈ ႁႂ်ႈသူပဵၼ်မႄႈလဵင်ႉပိူၼ်ႈ ႁႂ်ႈသူပဵၼ်ႁူဝ်ၼႃႈပိူၼ်ႈ ႁႂ်ႈသူပဵၼ်ၽူႈၼမ်းပိူၼ်ႈ။ တူဝ်ၼပ်ႉၼႆႉ ပိူၼ်ႈၸႂ်ႉတူဝ်ယႂ်ႇယႂ်ႇ ယႂ်ႇၵႃႈလီၵႃႈၼၼ်ႉၼႃႇ။ တႄႉလႄႈ မိူင်းၶႄႇ လုင်းသြႃႇလၢတ်ႈဢဝ်ၼၼ်ႉ မိူင်းၶႄႇၼႆႉ ၶဝ်ဢမ်ႇၸႂ်ႉ 1 2 3 ၼႆႉ ၶဝ်ဢမ်ႇၸႂ်ႉ၊ 2 3 4 ၵေႃႈ ဢမ်ႇၸႂ်ႉ၊ ၶဝ်ဢမ်ႇၸႂ်ႉ၊ ပိူၼ်ႈၸႂ်ႉ 168 ဝႃႈ 168 789 ၼႃႇ။ ၼိုင်ႈ ပွင်ႇဝႃႈ ပဵၼ်ထီႉၼိုင်ႈၼႃႇ၊ ၼိုင်ႈၼႆႉ ပွင်ႇဝႃႈ ပဵၼ်ထီႉၼိုင်ႈ၊ ႁူၵ်း ပွင်ႇဝႃႈ ႁဵတ်းသင်ၵေႃႈငၢႆႈ၊ ပႅတ်ႇ ပွင်ႇဝႃႈ သထေးၼႃႇ၊ ၵဝ်ႈ ပွင်ႇဝႃႈ ဝႆးၼႃႇ၊ တွင်းဝႆႉၼႃႇ၊ ၵဝ်ႈၼႆႉ ပွင်ႇဝႃႈ ဝႆး၊ ပဵၼ်ထီႉၼိုင်ႈၼႃႇ၊ ထီႉၼိုင်ႈၼႆႉ ပဵၼ်တူဝ်ၼိုင်ႈဢႃႈ၊ ပဵၼ်ထီႉၼိုင်ႈ။ ႁူၵ်းၼႆႉ ႁဵတ်းသင်ၵေႃႈ ငၢႆႈၵူႈမဵဝ်းၼႃႇ၊ ပဵၼ်ထီႉၼိုင်ႈ ယဝ်ႉၵေႃႈ ငၢႆႈ။ ပႅတ်ႇ ပွင်ႇဝႃႈ သထေးၼႃႇ၊ ပႅတ်ႇၼႆႉ ပွင်ႇဝႃႈ သထေး၊ ပဵၼ်ထီႉၼိုင်ႈ ငၢႆႈ ပဵၼ်သထေး။ တူဝ်သီႇ ဢမ်ႇၸႂ်ႈ တူဝ်ၵဝ်ႈသမ်ႉ တူဝ်ၵဝ်ႈသမ်ႉ ဝႆးၼႃႇ၊ တူဝ်ၵဝ်ႈၼႆႉ ပွင်ႇဝႃႈ ဝႆး၊ လႅတ်းႁေ ဝႆးႁေ လႅတ်းႁေ ဝႆးႁေ။ ဢၼ်တႆးႁဝ်းဝႃႈ ဝႆးဝႆးလႄႈ ဝႆးဝႆးလႄႈ ဢၼ်ၼၼ်ႉ တူဝ်ၵဝ်ႈၼၼ်ႉ၊ ၵဝ်ႈၼႆႉ ဝႆးၼႃႇ။ ပေႃးၼိုင်ႈမႃးယူႇၸွမ်းၼႆၵေႃႈ လႅင်းဝႆးၵမ်းလဵဝ်။ ပေႃးသၢမ်မႃးယူႇၸွမ်းၼႆၵေႃႈ ပေႉပိူၼ်ႈဝႆးၵမ်းလဵဝ်။ ပေႃးပႅတ်ႇမႃးယူႇၸွမ်းၼႆၵေႃႈ မီးဢမ်းၼၢတ်ႈဝႆးၵမ်းလဵဝ်။ ၵဝ်ႈၼႆႉ ပွင်ႇဝႃႈ ဝႆးၼႃႇ၊ ၵဝ်ႈၼႆႉ ပွင်ႇဝႃႈ ၽႂ်းၼၼ်ႉၼႃႇ၊ ၽႂ်းၼႃႇ။ ၵူၼ်းႁဝ်းၵႆႉဝႃႈ ၽႂ်းၽႂ်းလႄႈ ၼႆႉ ပေႃးလူဝ်ႇၼႅတ်ႈမႃးၼၼ်ႉ ၵေႃႉမႃးႁွင်ႉလၢတ်ႈဝႃႈ ၽႂ်းၽႂ်းလႄႈ ႁဵတ်းၽႂ်းလႄႈ ၽႂ်းၽႂ်းလႄႈ ၼႆႉ ၽႂ်းၽႂ်းၼၼ်ႉ ပဵၼ်တူဝ်ၵဝ်ႈ။ ပေႃးသူၸဝ်ႈဢမ်ႇမီးၵဝ်ႈၼႆ သူၸဝ်ႈတေဢမ်ႇၽႂ်း ၵေႃႈမိူၼ်တဝ်ႇၼႃႇ၊ မိူၼ်တဝ်ႇ တဝ်ႇၼၼ်ႉၵေႃႈ လွႆးလွႆးၼၼ်ႉၼႃႇ။ ပေႃးသူၸဝ်ႈၶႂ်ႈလႅတ်း ပေႃးသူၸဝ်ႈၶႂ်ႈၵျႃႉ ပေႃးသူၸဝ်ႈၶႂ်ႈဝႆးၼႃႇ သူၸဝ်ႈမႃးထွမ်ႇလုင်းသြႃႇလၢတ်ႈ သူၸဝ်ႈတွင်ႈမီးသတိထွမ်ႇ ဢၼ်လုင်းသြႃႇမႃးလၢတ်ႈၼႆႉ ထွမ်ႇတူၺ်းလူး။ လုင်းသြႃႇၽယႃးယၢမ်းလၢတ်ႈၼႄသူ ၶတ်းၸႂ်လၢတ်ႈၼႄသူဝႃႈ မိူင်းသိင်ႇၵပူဝ်ႇၼၼ်ႉ ပိူၼ်ႈၸႂ်ႉ 17 ၼႃႇ၊ ၼိုင်ႈၼႆႉ ပွင်ႇဝႃႈ ပဵၼ်ထီႉၼိုင်ႈ၊ ၸဵတ်းၼႆႉ ပွင်ႇဝႃႈ လႅတ်းၼႃႇ ၵႆႉၼႃႇ၊ ပႅတ်ႇၼႆႉ ပွင်ႇသထေးၼႃႇ၊ ၵဝ်ႈၼႆႉၵေႃႈ ဝႆးၼႃႇ၊ ႁူၵ်းၼႆႉၵေႃႈ ငၢႆႈၼႃႇ၊ ပွင်ႇဝႆႉၼႃႇ။ ပွင်ႇတီႈပွင်ႇၵမ်းလဵဝ်ၼႃႇ။ တႅမ်ႈဝႆႉၵေႃႈလႆႈ။ ထီႉၼိုင်ႈ ပဵၼ်တူဝ်ၼိုင်ႈ၊ ၼႂ်းမၢႆၽူင်းႁဝ်းၼႆႉ ႁႂ်ႈမီးၼိုင်ႈတူဝ်ၼႆႉ ပဵၼ်ထီႉၼိုင်ႈဢႃႈ။ ၼိုင်ႈၼႆႉ ယူႇၵပ်းသင်ဢႃႈ၊ ၼိုင်ႈၼႆႉ ယူႇၵပ်းႁႃႈ၊ ၼိုင်ႈၼႆႉ ယူႇၵပ်းႁူၵ်း၊ ၼိုင်ႈၼႆႉ ယူႇၵပ်းၵဝ်ႈ။ လီၼႃႇ၊ လီဝႃႈလီဢႃႈ။ ၼိုင်ႈႁႂ်ႈၸပ်းၵဝ်ႈ၊ ၼိုင်ႈႁႂ်ႈၸပ်းႁူၵ်း၊ ၼိုင်ႈႁႂ်ႈၸပ်းႁႃႈ၊ လီဝႃႈလီဢႃႈ။ 168။ 789 ၼႆႉ ၵႂႃႇသိုဝ်ႉ။ ပေႃးသူၸဝ်ႈၵႂႃႇသိုဝ်ႉၸိူင်ႉၼႆၼႆႉ သူၸဝ်ႈပဵၼ်သထေးလူင်ဢိူဝ်ႈ။ ၸႂ်ၵူၼ်းႁဝ်းၵေႃႈ ယႂ်ႇမႃးၵမ်းလဵဝ်ဢိူဝ်ႈ။ ၸႂ်ယႂ်ႇ ၸႂ်ၶႅင်ၼႃႇ ၸႂ်ၵႅၼ်ႇၶႅင်ၼႃႇ။ ပေႃးဢွၼ်ႇဢႄၼႆႉၼႃႇ ပဵၼ်ၶီႈၶႃႈပိူၼ်ႈၼႃႇ။ ပေႃးဢွၼ်ႇဢႄ ဢွၼ်ႇဢႄၼႆႉ မိူၼ်ၸိူင်ႉၽၵ်းပုင်ႈၼၼ်ႉၼႃႇ။ သူၸဝ်ႈၵႂႃႇၵိၼ်ၽၵ်းၸွမ်းလၢၼ်ႉ ပဵၼ်ၽၵ်းပုင်ႈဢႃႈ။ ၽၵ်းပုင်ႈၼႆႉ ဢွၼ်ႇဢႄၼႃႇ။ မၼ်းမီးသင် ၽၵ်းပုင်ႈၼႆႉ ဢွၼ်ႇဢႄၼႃႇ။ ပေႃးပဵၼ်ၵူၼ်းၼႆႉ လူဝ်ႇၵႅၼ်ႇၶႅင်ၼႃႇ။ ၵူၼ်းၵႅၼ်ႇၶႅင်ၼၼ်ႉၼႃႇ ပဵၼ်ၽူႈၼမ်းပိူၼ်ႈ။ တူၼ်ႈမႆႉၼႆႉ ပေႃးတူၼ်ႈယႂ်ႇ မၼ်းမီးၵႅၼ်ႇမၼ်း မၼ်းမီးလွၼ်ႉမၼ်းၼႃႇ။ ပေႃးပဵၼ်ၽၵ်းပုင်ႈၼႆႉတႄႉ မၼ်းဢမ်ႇမီးလွၼ်ႉႁႂ်ႈပွၵ်ႈ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်း သူၸဝ်ႈၵႂႃႇသိုဝ်ႉတူဝ် 1 တူဝ် 2 တူဝ် 3 တူဝ် 4 ၸိူဝ်းၼႆႉ သူၸဝ်ႈၵေႃႈတိုၼ်းပဵၼ်ၵူၼ်းဢွၼ်ႇဢႄၵူၺ်းဢိူဝ်ႈ။ မၼ်းၵႅၼ်ႇၶႅင်လႃႈ။ ပေႃးဝႃႈပဵၼ်တူဝ်တီႈပွင် တူဝ် 2 ၼႆႉ ပွင်ႇဝႃႈမႄႈၼႃႇ၊ မႄႈယိင်းၼၼ်ႉၼႃႇ၊ မႄႈႁဝ်းၼၼ်ႉၼႃႇ၊ ပွင်ႇဝႃႈလိူၼ်ၼႃႇ၊ တူဝ် 2 ၼႆႉၼႃႇ ဢွၼ်ႇဢႄ။ ပေႃးၵူၼ်းၸၢႆးၼႆႉ ယင်းလူဝ်ႇမီး 2 ၵွၼ်ႇၼႃႇ။ ၵူၼ်းၸၢႆးၼႆႉ လူဝ်ႇမီး 2၊ ပေႃး 2 ၼႆႉ ႁဵတ်းႁႂ်ႈဢွၼ်ႇဢႄ။ ၵူၺ်းၵႃႈ တူဝ် 3 ၼႆႉ တူဝ် 3 ၼႆႉ ပေႃးယူႇၸွမ်း 9 ၼႆႉ ပေႉပိူၼ်ႈၼႃႇ။ 3 ၼႆႉ ပေႃး 39 ၼႆႉ ပေႉပိူၼ်ႈၵမ်းလဵဝ်။ ပေႃး 36 ၼႆႉၵေႃႈ မဵတ်ႉတႃႇလီၵမ်းလဵဝ်။ ပေႃး 35 ၼႆႉၵေႃႈ လီၵမ်းလဵဝ်ၵႂႃႇၼႃႇ။ 39 39 36 35 ဢၼ်ၼႆႉလီၼႃႇ။ ပေႃးတူဝ် 4 ၼႆႉၵေႃႈ 49 ၼႃႇ၊ 47 46 45 ဢၼ်ၼႆႉလီၵမ်းလဵဝ်။ ပေႃးတူဝ် 5 ၼႆႉၵေႃႈ လူဝ်ႇ 56 59 51 ၼႆႉလီၵမ်းလဵဝ်။ ပေႃးတူဝ် 6 ၼႆႉၵေႃႈ 61 63 64 65 66 68 69 ၼႆႉလီၵမ်းလဵဝ်။ ပေႃးတူဝ် 7 ၼႆႉၵေႃႈ 78 78 လႆႈလီလႄႈပိူၼ်ႈၼႃႇ၊ 78 ၼႆႉ 79 78 78 ၼႆႉလီလႄႈပိူၼ်ႈၼႃႇ။ ပေႃးတူဝ် 8 ၼႆႉၵေႃႈ 89 ၼႃႇ 89။ ပေႃးတူဝ် 9 ၼႆႉၵေႃႈ 91 ၼႃႇ 19 တွင်းဝႆႉလႃႈ။ ပေႃးသူၸဝ်ႈၵႂႃႇသိုဝ်ႉၼႆ လိူၵ်ႈၸိူင်ႉၼႆ မိူဝ်ႈၽုၵ်ႈၼႆႉ သူဢဝ်ငိုၼ်းသႂ်ႇထူင်ႁႄ ၵႂႃႇႁႃသိုဝ်ႉ။ လုင်းသြႃႇမိူင်းလီ ဝႃႈႁဝ်းသိုဝ်ႉမၢႆၽူင်း 1 2 3 1 2 3 ၼႆႉ ဢွၼ်ႇဢႄၼႃႇဝႃႈ ၸႂ်ႁဝ်းဢွၼ်ႇဢႄ တၢင်းႁဵတ်းဢွၼ်ႇဢႄ ဢၵျၢင်ႉဢွၼ်ႇဢႄ မၼ်းတေပဵၼ်ၶီႈၶႃႈပိူၼ်ႈၼႆႉ မႃးၸႂ်ႉၸိူင်ႉၼႆ ႁဝ်းလူဝ်ႇၸႂ်ႉယႂ်ႇယႂ်ႇဝႃႈ လုင်းသြႃႇမိူင်းလီဝႃႈၼႆၼႃႇ လၢတ်ႈၵၼ်ၼႃႇ လၢတ်ႈလင်လင် လၢတ်ႈႁတ်းႁတ်း လၢတ်ႈၸႅင်ႈၸႅင်ႈလႅင်းလႅင်းၼႃႇ လၢတ်ႈၵူႈၵေႃႉ ပေႃးၽႂ်ႁူႉၸၵ်းၶဝ်ၵေႃႈ သိုဝ်ႉ 789 ၼႃႇ 8789 ၼႃႇ 987 ၼႃႇ သိုဝ်ႉၼႃႇ သိုဝ်ႉတူဝ်ယႂ်ႇယႂ်ႇၼႃႇ သူၸဝ်ႈတေလႆႈပဵၼ်သထေးလူင်ၼႃႇ ၵူႈပွၵ်ႈမီးငိုၼ်း 3 လၢၼ်ႉ 5 လၢၼ်ႉ 6 လၢၼ်ႉ ဝၢင်းၼမ်ဢႃႈ။ ပေႃးၸႂ်ႉ 87 89 ၼႆႉ မီး 10 လၢၼ်ႉ 30 လၢၼ်ႉ မၼ်းမႃး မၢႆၽူင်းမၼ်းဢဝ်မႃးပၼ်ၼႃႇ။ သူၸဝ်ႈတေပဵၼ်ၵူၼ်းႁတ်းႁၢၼ်ၶိုၼ်ႈမႃး ပဵၼ်ၽူႈၼမ်း ပဵၼ်ပေႃႈလဵင်ႉပိူၼ်ႈ ပဵၼ်ပေႃႈလဵင်ႉပိူၼ်ႈ။ မၢႆၽူင်းၼႆႉ ပဵၼ်တူဝ်ၼပ်ႉၼႃႇ။ တူဝ်ၼပ်ႉၼႆႉ ပေႃးဝႃႈလုင်းသြႃႇဝႃႈမၼ်းလီၼႆၵေႃႈ သူယုမ်ႇလုင်းသြႃႇလႃႈ။ ပေႃးဝႃႈလုင်းသြႃႇၼႆႉ ၵွပ်ႈပိူဝ်ႈႁဵၼ်းမႃးတီႈသြႃႇႁဝ်းၼႃႇ၊ သြႃႇႁဝ်းၼႆႉၵေႃႈ ပဵၼ်ၵူၼ်းတႄႉၵူၼ်းဝႃႈ ပိူၼ်ႈလႆႈတွၵ်ႇတိူဝ်ႇပိူၼ်ႈၼႃႇ တွၵ်ႇတႃႇပိူၼ်ႈၼႃႇ ပိူၼ်ႈႁဵၼ်းသုင်မႃး လႄႈၵေႃႈ လုင်းသြႃႇၵေႃႈ ဢမ်ႇလႆႈႁဵၼ်းၵေႃႉလဵဝ်ၵူၺ်း၊ ႁဵၼ်းလၢႆၵေႃႉ ႁဵၼ်းလၢႆတီႈၼႃႇ။ သြႃႇႁဝ်းၼႆႉ မီးလၢႆလၢႆၸၢဝ်းၶိူဝ်းၼႃႇ ၵူၺ်းၵႃႈ လုင်းသြႃႇ ၸႂ်တီႈလၢတ်ႈၼႆႉ ဢမ်ႇလၢတ်ႈၼႄသူၵူၺ်း။ မီးလၢႆၸၢဝ်းၶိူဝ်း ဢမ်ႇၸႂ်ႈႁဵၼ်းတီႈထႆးလၢႆလၢႆ ဢမ်ႇၸႂ်ႈႁဵၼ်းတီႈၶႄႇလၢႆလၢႆ ႁဵၼ်းလၢႆတီႈ ၵေႃႈဢဝ်မႃး ဝူၼ်ႉတူၺ်းၼႆႉ 5 ပီၵေႃႈ ၶဝ်ႈၼႆႉဢေႃႈၼႃႇ။ ဢဝ်မႃးဝူၼ်ႉတူၺ်းၼႆႉ လုင်းသြႃႇဢဝ်မႃးႁေၵေႃႈ ဢဝ်ပိင်ႇၺႃႇၼႆႉ မႃးၵဵပ်းဝႆႉၼႂ်းၸႂ်ၼႆႉ 5 ပီၵွၼ်ႇၼႃႇ။ လႄႈၵေႃႈ ၵႂႃႇတူၺ်းပိူၼ်ႈ ဢၼ်ပိူၼ်ႈပဵၼ်ၼၼ်ႉ လုင်းသြႃႇၵႂႃႇႁူင်းယႃလူင်ၼႆႉ လုင်းသြႃႇၵႂႃႇတူၺ်းၵူၼ်းပဵၼ်ၼႃႇ။ ပီႈၼွင်ႉတႆး ဢၼ်ၺႃးတၢင်းပဵၼ်ၼႃႇ ၺႃးၵႃးၽႃႇ လူတ်ႉၽႃႇၸိူဝ်းၼႆႉ လုင်းသြႃႇၵႂႃႇယွၼ်းတူၺ်းမၢႆၽူင်းၶဝ်ၼႃႇ၊ ၵႂႃႇယွၼ်းတူၺ်းမၢႆၽူင်းၶဝ် ၸွင်ႇၸႂ်ႈတႄႉ ဢမ်ႇၸႂ်ႈတႄႉၼႃႇ။ ၵႃးၽႃႇ လူတ်ႉၽႃႇၼႆႉ မၢႆၽူင်းၶဝ်ပဵၼ်ၸိူင်ႉႁိုဝ်၊ ဢၼ်ပဵၼ်ယေႃးၵႃႇ ပိူၼ်ႈႁွင်ႉဝႃႈ ၵိၼ်ႇသႃႇၼၼ်ႉၼႃႇ မၼ်းပဵၼ်ၸိူင်ႉႁိုဝ် မၢႆၽူင်းၶဝ်ၼႆႉ လုင်းသြႃႇၵႂႃႇယွၼ်းတူၺ်းၼႃႇ။ ၸႂ်ႉၶၢဝ်းယၢမ်း 5 ပီ တိုၵ်ႉမီး 2 ပီၼႆႉ တီႈလုင်းသြႃႇမႃးလၢတ်ႈၼႆႉၼႃႇ တိုၵ်ႉမီး 2 ပီၵူၺ်း။ လုင်းသြႃႇလၢတ်ႈၶၢဝ်ႇၼႆႉ မီး 2 ပီ။ မိူဝ်ႈတၢင်းၼႆႉ ပိူၼ်ႈမႃးႁွင်ႉၵႂႃႇလၢတ်ႈၼႂ်းႁူင်းပွႆႇသဵင်ဢၼ်ယႂ်ႇယႂ်ႇၼၼ်ႉၼႃႇ ပိူၼ်ႈႁွင်ႉၵႂႃႇလၢတ်ႈတိင်ႇတိင်ႇ ႁေဝၢႆးမႃးၵေႃႈ မိူဝ်ႈလဵဝ်ၼႆႉ ဢွၵ်ႇႁင်းၵူၺ်းၼႆႉ လၢတ်ႈႁင်းၵူၺ်း။ မိူဝ်ႈလဵဝ်ၼႆႉ ပိူၼ်ႈဝႃႈ ၽူႈယႂ်ႇၵူၼ်းလူင်ၶဝ်ဝႃႈ ပေႃးမီးတၢင်းၵိၼ်ဝၢၼ် ၶုၵ်ႉၸႂ်လႆႈၵေႃႉႁၵ်ႉ၊ ပေႃးမီးတၢင်းႁူႉလီ ၶုၵ်ႉၸႂ်လႆႈၸိူဝ်ႉၶိူဝ်းတူဝ်ၵဝ်ႇ။ ၵႂၢမ်းသွင်ၶေႃႈၼႆႉလႄႈၼႃႇ ၵႂၢမ်းသွင်ၶေႃႈၼႆႉ ၵႂၢမ်းသွင်ၶေႃႈၼႆႉ လုင်းသြႃႇၵႂႃႇဢၢၼ်ႇၺႃးၼႂ်းပပ်ႉၸဝ်ႈသုၶမ်း၊ ၸဝ်ႈသုၶမ်းတႅမ်ႈဝႆႉ၊ ၸဝ်ႈသုၶမ်းတႅမ်ႈဝႆႉဝႃႈ ပေႃးမီးတၢင်းၵိၼ်ဝၢၼ် ၶုၵ်ႉၸႂ်လႆႈၵေႃႉႁၵ်ႉ၊ ပေႃးမီးတၢင်းႁူႉလီ ပိင်ႇၺႃႇလီ ၶုၵ်ႉၸႂ်လႆႈၸိူဝ်ႉၸၢတ်ႈတူဝ်ၵဝ်ႇ။ ၵွပ်ႈပိူဝ်ႈၶႂ်ႈဢဝ်မႃးပၼ်ၸိူဝ်ႉၸၢတ်ႈတူဝ်ၵဝ်ႇ ႁႂ်ႈၵူၼ်းၸိူဝ်ႉၸၢတ်ႈတူဝ်ၵဝ်ႇ လၵ်းလႅမ် မၢၵ်ႈမီးၼႃႇ။ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ ၸိူဝ်ႉၽႂ်ၵေႃႈၶိူဝ်းမၼ်းၼႃႇ ဝၢၼ်ႈၽႂ်ၵေႃႈမိူင်းမၼ်း ၸႂ်တိတ်းပၼ်းဢမ်ႇၽၢတ်ႇ ႁၵ်ႉထူၼ်ႈၼေႃႈၼႃႇ ႁၵ်ႉၼႂ်းဢူၵ်းၼႂ်းၸႂ် ႁၵ်ႉတႃႇသေႇၼႃႇ တၢင်းႁၵ်ႉ ဢၼ်ႁၵ်ႉလိူဝ်ပိူၼ်ႈၼႆႉ ဢၼ် သူၸဝ်ႈၵေႃႈ မိူၼ်ၼၼ်ၵူၺ်း ႁၵ်ႉဝၢၼ်ႈၵိူတ်ႇမိူင်းၼွၼ်း ႁၵ်ႉဝၢၼ်ႈမိူင်းတူဝ်ၵဝ်ႇ ႁၵ်ႉၵူၼ်းမိူင်းတူဝ်ၵဝ်ႇ ႁၵ်ႉထူၼ်ႈ။ ၶႂ်ႈႁႂ်ႈသူၸဝ်ႈပဵၼ်သထေးၼႃႇ။ ပေႃးသူၸဝ်ႈပဵၼ်သထေးၼႆ ႁဵတ်းသင်ၵေႃႈငၢႆႈၼႃႇ ႁဵတ်းသင်ၵေႃႈငၢႆႈ ပူၵ်းပွင်ၽဝၵူၼ်း လွင်ႈယူႇလွင်ႈၵိၼ် လွင်ႈၼုင်ႈလွင်ႈဝႆ လွင်ႈၵႂႃႇလွင်ႈပႆ ၸႂ်ႉငိုၼ်း ၸႂ်ႉငိုၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၸဝ်ႈမႃးႁႃငိုၼ်းၼႃႇ သူၸဝ်ႈမႃးႁႃငိုၼ်း။ ပေႃးသူၸဝ်ႈၸႂ်ႉမၢႆၽူင်းဢၼ်လီၼႃႇ 6 လိူၼ် 3 လိူၼ် တီႈႁိုင်သုတ်း 3 ပီဢႃႉ သူၸဝ်ႈပဵၼ်သထေး ပဵၼ်သထေး။ ပေႃးသူၸဝ်ႈၸႂ်ႉမၢႆၽူင်းလီၼႆ ယေႃးၵႃႇၵေႃႈဢမ်ႇမီး ယေႃးၵႃႇဢမ်ႇမီး ၽေးၵေႃႈဢမ်ႇမီး လူတ်ႉၵေႃႈဢမ်ႇၽႃႇ ၵႃးၵေႃႈဢမ်ႇၽႃႇ ၵႂႃႇလႂ်ၵေႃႈလွတ်ႈၽေး ယေႃးၵႃႇၵေႃႈဢမ်ႇမီး။ ၸႂ်ႉမၢႆၽူင်းဢၼ်လီၼႃႇ ပေႃးဢမ်ႇလီၵေႃႈယႃႇပေၸႂ်ႉၼႃႇ။ ဢၼ်တီႈဢမ်ႇလီၼႆႉၵေႃႈ 1221 ၼႃႇ 1221 တၢင်းႁၵ်ႉဢမ်ႇလီ ပိူၼ်ႈဢမ်ႇႁၵ်ႉႁဝ်းၼႃႇ ပေႃႈလဵင်ႉၵေႃႈဢမ်ႇႁၵ်ႉ မႄႈလဵင်ႉၵေႃႈဢမ်ႇႁၵ်ႉ တႆးၵေႃႉၵေႃႈဢမ်ႇႁၵ်ႉ ၵူၼ်းယူႇၸမ်ၵေႃႈဢမ်ႇႁၵ်ႉၼႃႇ။ 1221 ၼႆႉ ယႃႇပေဢဝ်ၼႃႇ ပိူၼ်ႈဢမ်ႇႁၵ်ႉ။ 2772 ဢၼ်ၼႆႉမၼ်းဢမ်ႇမီးငိုၼ်းၼႃႇ မၼ်းဢမ်ႇမီးငိုၼ်း။ 3773 ဢၼ်ၼႆႉမီးၽေးၼမ်ၼႃႇၼႃႇ ယႃႇပေၸႂ်ႉၼႃႇ မီးၽေးၼမ်ၼႃႇ။ 3773 ၼႃႇ။ 1881 ၼႃႇ ၺႃးလႅၼ် ၺႃးပႅတ်ႉ ၺႃးလႅၼ်ၼႃႇ။ 6776 ၼႆႉ မူၺ်ႉလူင်ၼႃႇ မီးသင်ၵေႃႈမူၺ်ႉမူတ်းဢႃႉ။ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးၽႂ်မီးသုၼ်သွင်တူဝ်သၢမ်တူဝ်ၼႆႉ ယႃႇပေထၢင်ႇဝႃႈမၼ်းလီ မၼ်းဢမ်ႇလီဢႃႉ ဢဝ်ပႅတ်ႈတိၵ်းတိၵ်းဢႃႉၼႃႇ။ ၸႂ်ႉသုၼ်တူဝ်လဵဝ်ၵူၺ်းၼႃႇ ၼႂ်းၵႃႈၼႃႈၼႆႉၼႃႇ။ 10 မူင်း ၶၢဝ်းယၢမ်းၵေႃႈလႆႈဢႃႉ လုင်းသြႃႇမႃး 9 မူင်း ပေႃးယၢမ်း 9 မူင်းၼႆႉၵေႃႈ မႃးႁူပ်ႉ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်း ႁႂ်ႈသူၸဝ်ႈမၢၵ်ႈမီး ႁႂ်ႈသူၸဝ်ႈပွင်ႇၸႂ် ႁႂ်ႈသူၸဝ်ႈ ဝႆႉၼမ်ႉၼၵ်း ႁၵ်ႉတူဝ်ၸဝ်ႈၵဝ်ႇလိူဝ်ပိူၼ်ႈၼႃႇ ႁၵ်ႉတူဝ်ၸဝ်ႈၵဝ်ႇလိူဝ်ပိူၼ်ႈၼႃႇ လုင်းသြႃႇသင်ႇဝႆႉ ႁႂ်ႈသူၸဝ်ႈမေႃႁၵ်ႉတူဝ်ၸဝ်ႈၵဝ်ႇ။ ပေႃးသူၸဝ်ႈႁၵ်ႉတူဝ်ၸဝ်ႈၵဝ်ႇၼႆ ၸႂ်ႉမၢႆၽူင်းလီလီၼႃႇ သူၸဝ်ႈတေပဵၼ်သထေးၼႃႇ။ ႁႄႇလူဝ်ႇၶႃႈ။ ဢေႃႈ မႂ်ႇသုင်ၶႃႈ။ ဢၼ်တိုၵ်ႉလၢတ်ႈၶၢဝ်ႇထႅင်ႈ 5 ၼႃးထီး ယဝ်ႉ။ ၶႃႈ ယဝ်ႉၶႃႈ။ ဢမ်ႇပႆႇမီးၶႃႈ။ ဢေႃႈ ဢမ်ႇမီးၶႃႈ။ ဢေႃႈ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ လၢတ်ႈၶႃႈမႃး 9 မူင်းထိုင် 10 မူင်းဢႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈ ၶႃႈ မႂ်ႇသုင်ၶႃႈ။ ၵိၼ်ၼမ်ႉၽိုင်ႈၼႆႁႃႉ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ ၽူႈထွမ်ႇငိၼ်းၵူႈၵေႃႉ ၼႂ်းၵႃႈၼႃႈၼႆႉ ႁႂ်ႈသိုဝ်ႉမၢႆၽူင်းဢၼ်လီ ဢၼ်လီၼႃႇ။ မိူဝ်ႈၵႆႈတႄႉ ဢၼ်တီႈဢမ်ႇလီၼႆႉ လၢတ်ႈၵႂႃႇဝႃႈ 2112 တၢင်းႁၵ်ႉဢမ်ႇလီ၊ 2772 ၽၢၼ်ငိုၼ်း၊ 3773 ၺႃးၵႃးၽႃႇ လူတ်ႉၽႃႇ မီးၽေးၼမ်ၼေႃႈ၊ 1881 ၺႃးလႅၼ်ၼႃႇ၊ 6776 မူၺ်ႉလူင်ၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်းၼေႃႈ။ ၼႆႉဢၼ်ပဵၼ်တီႈဢမ်ႇလီၼႃႇ တီႈဢမ်ႇလီ။ ၵမ်းၼႆႉဢၼ်လီၼႃႇ ဢၼ်လီၼႆႉၵေႃႈ လူဝ်ႇမီးတူဝ်ငိုၼ်းၶႃႈ။ ပေႃးသူၸဝ်ႈၵႂႃႇသိုဝ်ႉၼႆ ႁႂ်ႈမီးတူဝ်ငိုၼ်း တူဝ်ငိုၼ်း တူဝ်ငိုၼ်းၼႃႇ ၼႃႇ တူဝ်မီးငိုၼ်းၼႃႇ ၼႃႇ တူဝ်ၸိူဝ်းလႂ်မီးငိုၼ်းၼႆၵေႃႈ သူၸဝ်ႈသိုဝ်ႉတူဝ်ၼၼ်ႉၼႃႇ။ ပေႃးဢမ်ႇမီးငိုၼ်းၵေႃႈ ယႃႇပေသိုဝ်ႉၼႃႇ သိုဝ်ႉဢၼ်တူဝ်မီးငိုၼ်းၼႃႇ။ 87899၊ 82899 ၼႃႇ၊ 3663၊ 5665၊ 4664၊ 5995၊ 6996၊ 2442 ၼႃႇ၊ 1991။ သူၸဝ်ႈၸႂ်ႉၸိူင်ႉၼႆၼႃႇ ၸႂ်ႉၼႃႇ ၸႂ်ႉဢၼ်လီၼႃႇ ၸႂ်ႉဢၼ်လီ။ ပေႃးတီႈလုင်းသြႃႇလႆႈလၢတ်ႈ ပေႃးသူၸဝ်ႈဢမ်ႇၶဝ်ႈၸႂ်ၵေႃႈ သိုပ်ႇသၢႆမႃးထၢမ်လုင်းသြႃႇၼႃႇ သိုပ်ႇသၢႆမႃး လုင်းသြႃႇ ႁဝ်းၶႃႈတေၵႂႃႇသိုဝ်ႉမၢႆၽူင်းဢိူဝ်ႈ ဢၵူဝ်းလုင်းသြႃႇ တူၺ်းပၼ်ႁဝ်းၶႃႈဢိတ်းၼိုင်ႈၼႃႇ လုင်းသြႃႇတေတူၺ်းပၼ်သူ။ ပေႃးတူၺ်းယဝ်ႉ ပေႃးသူၵျိူၵ်ႈယဝ်ႉၼႆၵေႃႈ ထၢမ်လုင်းသြႃႇယဝ်ႉ ၸင်ႇၵွႆႈၸၢႆႇငိုၼ်းၼႃႇ။ ယႃႇပေၵွႆႈၸၢႆႇငိုၼ်းၼႃႇ။ ပေႃးၸၢႆႇငိုၼ်းဢွၼ်တၢင်းယဝ်ႉ ထၢမ်ၵေႃႈ မၼ်းလႅၵ်ႈလႆႈယဝ်ႉလူး။ ထၢမ်လုင်းသြႃႇၵွၼ်ႇၼႃႇ။ ၵႂႃႇလိူၵ်ႈတူၺ်းလီလီ ဢၼ်ၵျိူၵ်ႈၼၼ်ႉၼႃႇ ၸင်ႇၵွႆႈထၢမ်လုင်းသြႃႇ။ သိုပ်ႇသၢႆမႃးၼႃႇ။ ပေႃးသိုပ်ႇသၢႆမႃးထၢမ် သူၸဝ်ႈၵေႃႈတေလႆႈမၢႆၽူင်းဢၼ်လီၼႃႇ။ ပေႃးသူၸဝ်ႈဢမ်ႇမေႃၵႂႃႇသိုဝ်ႉ ပေႃးသူၸဝ်ႈႁႃဢမ်ႇၺႃးၵေႃႈ မႃးႁႃသိုဝ်ႉတီႈလုင်းသြႃႇၼႃႇ။ လုင်းသြႃႇယူႇတီႈဝတ်ႉပႃႇပဝ်ႉ ၵဵင်းမႆႇ မိူင်းထႆးၼႃႇ။ လုင်းသြႃႇမိူင်းလီၼႃႇ လုင်းသြႃႇၶူးမိူင်းလီၼႃႇ သြႃႇၶူးမိူင်းလီ တီႈဝတ်ႉပႃႇပဝ်ႉၼႆႉၼႃႇ ဝတ်ႉပႃႇပဝ်ႉ မိူင်းၵဵင်းမႆႇ မိူင်းထႆးၼႆႉၼႃႇ မႃးႁႃသိုဝ်ႉၵၼ်ၼႆႉၼႃႇ။ တေသိုဝ်ႉလႆႈ ၸွမ်းၼင်ႇႁႅင်းငိုၼ်းသူမီးၼၼ်ႉၼႃႇ။ ပေႃးသူမီးငိုၼ်း 3000 ၼႆၵေႃႈ သိုဝ်ႉလႆႈ၊ 6000 ၼႆၵေႃႈ သိုဝ်ႉလႆႈ၊ 12000 15000 ၼႆၵေႃႈ သိုဝ်ႉလႆႈၼႃႇ။ မၼ်းယဝ်ႉတႄႉငိုၼ်းၼႃႇ 3000 6000 10000 ႁႂ်ႈၼႆၼႃႇ။ 12000 15000 ၵေႃႈလႅဝ်ႉတႄႉႁဝ်းမီးငိုၼ်းၼႃႇ ႁဝ်းၶႂ်ႈသိုဝ်ႉၸိူင်ႉႁိုဝ်ၵေႃႈလႆႈၼႃႇ။ လုင်းသြႃႇၵေႃႈမီးၶၢႆ လႄႈၵေႃႈ လုင်းသြႃႇႁႃပၼ်လႆႈ ဢၼ်သူလူဝ်ႇၼၼ်ႉ ႁႃပၼ်လႆႈၵူႈတူဝ်ၼႃႇ ႁႃပၼ်လႆႈၵူႈတူဝ် လူဝ်ႇၸိူင်ႉႁိုဝ်ၵေႃႈလႆႈၼႃႇ။ မႃးႁႃသိုဝ်ႉတီႈလုင်းသြႃႇ လႄႈၵေႃႈ ပေႃးသူၸဝ်ႈသိုပ်ႇသၢႆမႃးၼႆၵေႃႈ 098 789 3568 ၼႃႇ 098 789 3568 ၼႃႇ ၼႃႇ သိုပ်ႇသၢႆမႃးၼႃႇ 098 789 3568 ၼႃႇ သိုပ်ႇသၢႆမႃး သိုပ်ႇသၢႆမႃးထၢမ်ၵၼ်။ ပေႃးထၢမ်ႁႄ ပေႃးထၢမ်ၵူၼ်းႁူႉၼႆႉ တေလႆႈဢၼ်လီဢႃႈ။ ပေႃးသူၸဝ်ႈၵႂႃႇသိုဝ်ႉၸွမ်းလၢၼ်ႉၵေႃႈ ၵႂႃႇသိုဝ်ႉၵႃႈလႂ်ၵေႃႈလႆႈ မၼ်းပိူၼ်ႈၶၢႆၵူႈမိူင်းဢႃႈၼႃႇ ၶၢႆၵူႈတီႈဢႃႈ။ သိုဝ်ႉတူဝ်မီးငိုၼ်းၼႃႇ ပေႃးဢမ်ႇမီးငိုၼ်းၵေႃႈ ယႃႇပေသိုဝ်ႉ သိုဝ်ႉတူဝ်လီလီၼႃႇ မၼ်းတေၸွႆႈသူၸဝ်ႈလႆႈၼႃႇ။ ဢူဝ်ႇၶေႇ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉၵူႈၵေႃႉ မႂ်ႇသုင်ၶႃႈ ၼပ်ႉထိုဝ်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။